ၵမ်းၼႆႉ ဢၢႆႈႁူဝ်ၼႃႈႁဝ်းၼႆႉ ပေႃးမႃးယဝ်ႉၼႆ တၢင်းႁဵတ်းၽိတ်းမၼ်းၼႆႉ မၼ်းပေႃးပုၼ်ႉၼႆ ပိူၼ်ႈဢမ်ႇၶႂ်ႈဢဝ်လူးၼေႃႈ။ ယဝ်ႉ ပေႃးၶၢမ်ႈ လုၵ်ႉတၢင်ႉယၢၼ်းၼႆႉ ဢွၵ်ႇမႃး ၼႆႉ မႃးတၢင်းမိူင်းၵၢဝ်ၼႆႉၼႆႉ သွမ်ႉပႃးတၢင်းလင်ဢႃႈၼႃႇ။ မိူဝ်ႈၸဝ်ႉၼႆႉ မၼ်းမႃးၽႅဝ်မိူင်းထႆးဢႃႈ၊ သွမ်ႉပႃးတၢင်းလင်ထႅင်ႈၵမ်းၼႆႉ ၵေႃႈလႄႈ မႃးမိူင်းၵၢဝ် လုၵ်ႉမိူင်းၵၢဝ်လႄႈ ၽႃၼူင်မႃးတူၵ်းမႃး ၼႃးၶႃႈၼႃးဝၢႆ ၼႃးၶႃႈၼႃးဝၢႆၵေႃႈ မီးတႄႉမီးၵႃႈလႄႈ ဢေႃႈ ႁဝ်းၵေႃႈ ငိုၼ်းတွင်းၵေႃႈ ဢမ်ႇမီး ၵေႃႈဢမ်ႇလႆႈၵိၼ်သင် ၸွၼ်ႁၼ်ပိူၼ်ႈၵေႃႈ တေႃႇၽၢႆႉတေႃႇတႅဝ် မၢၵ်ႇသၢတ်ႇၸၢဝ်း မၢၵ်ႇပၢင်သၢတ်ႇမူၼ်း ၼႆႉ ၼႃးၶႃႈၼႃးဝၢႆမၼ်းၵေႃႈ မီးတႄႉ မီးတင်းၵၢၼ်တင်းၵျွင်း ႁႂ်ႈတႆးႁဝ်းၼၼ်ႉၼႃႇ။ ၼႆႉၵေႃႈ ပဵၼ်မူးသိူဝ်း ပဵၼ်ဝႃႉ ပဵၼ်လွႆလႃႉ လွႆလဵင်ႈ တင်းမူတ်းမူတ်းဢေႃႈလူး။ မၼ်းၸိူင်ႉၼၼ်ၼႃႇ။ ယဝ်ႉ ပေႃးၽၢၼ်ႇၼၼ်ႉၵေႃႈ ၵေႃႈမၼ်းမီးၵွင်ႈၶိုၼ်း ၶႂ်ႈမီးၼႃႇ။ တေၽၢၼ်ႇမူးသိူဝ်း တေၽၢၼ်ႇသင်ၸိူဝ်းၼႆႉၼႆႉ လႆႈဢဝ်မႆႉပူၵ်ႇတႃၶီႇလူင်ၼႆႉ ဢဝ် ၼိူဝ်တတ်းတႄႉၵေႃႈ ႁဵတ်းမိူၼ်ၵွင်ႈလူင်ၼႆႉ ဢဝ် ၸဵပ်းၽႃႈၶၢဝ်ၼႆႉ သုပ်းလႄႈ ပႅၵ်ႇလႄႈ မူးသိူဝ်း ယွၵ်ႇမူးသိူဝ်းၼၼ်ႉ။ ဢလူဝ်း ယၢၵ်ႇတူၼ်း တူၼ်း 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 ၵေႃႈသီႇႁဵတ်းဢဝ်ၵေႃႈလႆႈ လၢႆလဝ်းဢဝ်သီႇ ၵူဝ်ပိူၼ်ႈႁၼ်ၶိုၼ်း ဢဝ်ၽႃႈၶၢဝ် ယဵပ်ႉပႆသုပ်းပႆမတ်ႉပၢၵ်ႇၼႆႉ ပႅၵ်ႇ ၵွင်ႈလူင်ၼၼ်ႉၼႃႇ မၼ်းပဵၼ်ၸိူင်ႉၼၼ်ၼႃႇ။ ၶၢမ်ႈၵေႃႈၼႆႉၼႃႇ ပေႃးမႃးၶၢမ်ႈ ၶၢမ်ႈ ၶၢမ်ႈ ၵေႃႈဢမ်ႇမီးၽေးသင် ၵေႃႈမူးသိူဝ်းၵေႃႈ ဢမ်ႇႁတ်းယိုင်ႈတဵင်ႈၵဝ်ႇ။ ပေႃးဢမ်ႇႁတ်းယိုင်ႈၼႆ ၶၢမ်ႈတႃဝူဝ်းၼႆႉ တႃဝူဝ်းၼႆႉ ၼမ်ႉၶူင်းၼႆႉ ၸင်ႇလႆႈမႃးႁၼ် မၢၵ်ႇႁိၼ်ၶူင်း ဝၼ်းၼၼ်ႉ မိူဝ်ႈဢွၼ်တၢင်းၼႆႉ မိူဝ်ႈႁဝ်းပဵၼ်လုၵ်ႈဢွၼ်ႇၼႆႉ ပူႇထဝ်ႈၼေႃႈ ၼႆႉပဵၼ်ပူႇပဵၼ်တႃႁဝ်းၼႆႉ ဢၼ်မႃးၵႃႉဝူဝ်းၼႆႉ ၽႅဝ်ၵဵင်းတုင်ဝႃႈ ၽႅဝ်ဢၼ်ၼၼ်ႉဢၼ်ၼႆႉၼႆႉ မၢၵ်ႇႁိၼ်ၶူင်း ဝၼ်းႁဝ်းၵဵပ်းမႃး ဝၼ်း မႃးႁၼ်ၵေႃႈ ၵေႃႈတႅၵ်ႇတၢင်ႇလႅၵ်ႈလၢႆႈတႄႉ လၢႆးၶေႃးလေႃး မိူၼ်ၶႆႇၼူၵ်ႉၵေႃႈမီး ဢၼ်ၼမ်ႉၵေႃႈမွမ်းၵေႃႈမီး။ ဢေႃႈ ဢၢႆႈဢွင်ႇၵေႃႈ ယင်းၵဵပ်းမႃးၼႆႉ ၵဵပ်းမႃး ယဝ်ႉၵေႃႈ ၶၢမ်ႈမႃး တႆး ၵေႃႈပဵၼ်တႆးႁဝ်းၼႆႉၵေႃႈ ယူႇၸွမ်းသၢပ်ႇၶူင်းၼႃႇ တႆးဝၢၼ်ႈတႃဝူဝ်းဢႃႉ တႆးဝၢၼ်ႈငူးလိူင်ႇဢႃႉ ဢၼ်ၼႆႉ မႃးႁၼ် ဢေႃႈ ၵေႃႈသမ်ႉပဵၼ်တႆးႁဝ်းယူႇ။ ၵေႃႈၼႆႉ ႁဝ်းတင်းတႆးမၢဝ်း တင်းဢၼ်တႆးၼႆႉ မၼ်းပွင်ႇ ၶဝ်သမ်ႉဝႃႈဝၢၼ်ႈ ၶဝ်သမ်ႉဝႃႈမၢၼ်ႈၼႆႉၼေႃႈ မၢၼ်ႈသင် မၢၼ်ႈယူႇၼႂ်းဝၢၼ်ႈ မၼ်းၶႂ်ႈၵႂႃႇတၢင်းလဵဝ်ၵၼ်ၼၼ်ႉၼႆႉ။ ဢေႃႈ ဝၢၼ်ႈ ဝၢၼ်ႈၼၼ်ႉၼၼ်ႉၼၼ်ႉၼႆႉ ၼႆႉ ၵေႃႈတႄႉႁဝ်းၼႆႉ မၼ်းႁူႉလၢႆမဵဝ်းလူး။ ယဝ်ႉၵေႃႈ ၶၢမ်ႈတႃဝူဝ်းၵေႃႈ လူဝ်ႇ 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 လွႆသမ်ႇပထႃႉ လွႆၼၼ်ႉ မၼ်းၶိုၼ်ႈၼေႃႈ လုၵ်ႉၼမ်ႉၶူင်းၼႆႉ ၶိုၼ်ႈၼႆႉ လူဝ်ႇ လူဝ်ႇ မၢင်တီႈၵေႃႈ တူၺ်းပေႃးလိင်ႇၸေႃႇလေႃႇလႄႈ မႃႉၼႆႉၵေႃႈ သွၼ်ႇၼႃႇတႄႉ ၵတ်ႉၶႅၼ်ႇတႄႉ မႃႉၼႆႉၵေႃႈ မႃးပေႃး မၼ်းၵႂႃႇၸိူင်ႉၼႆ ၶိုၼ်းယၢႆႉၶိုၼ်ႈၸိူင်ႉၼႆၼႆႉ ပေႃးပလၢတ်ႈၵေႃႈ ဢူၺ်း ပေႃးၽႅဝ်ႁၢင်ႈဝၢၼ်ႈပုၼ်ႉၵွၼ်ႇ ၼမ်ႉလိုၵ်ႉမၼ်းၼၼ်ႉလိင်ႇ လူဝ်ႇ လူဝ်ႇ မႃႉၵေႃႈ သွၼ်ႇမႃးၵတ်ႉၶႅၼ်ႇတႄႉ ၸိူင်ႉၼၼ် လူဝ်ႇ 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 ၵေႃႈယင်းဢမ်ႇတူၵ်း ပဵၼ်မၢၵ်ႇႁိၼ်မၼ်း ၸၢင်ႈတွႆႇဢဝ်လူး။ ၵႂႃႇၸိူင်ႉၼႆ ၶိုၼ်ႈ ၶိုၼ်ႈၸိူင်ႉၼႆ တူၺ်းလူး ငႅပ်ႉတူၺ်းၼႆ ပေႃးတၢင်ႇမၼ်းတမ်သႂ်ႇယိုၼ်းၵေႃႈ ဢေႃႈ လူဝ်ႇ ၼႆႉ တၢင်းလိုၵ်ႉၼႆႉ ၽႅဝ်ႁၢင်ႈဝၢၼ်ႈပုၼ်ႉၵွၼ်ႇ ၸၢၵ်ႇၵၢၼ်ႉလိင်ႇလူင် လူဝ်ႇ ယဝ်ႉၵေႃႈ မႃးၶၢမ်ႈ ၶၢမ်ႈၶူင်း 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 ဢႃႈ ၵေႃႈၼႆႉ ယဝ်ႉၵေႃႈ ၶၢမ်ႈယဝ်ႉ ယဝ်ႉၵေႃႈ လတ်းၶိုၼ်ႈမႃး ၶိုၼ်ႈမႃး ၶိုၼ်ႈမႃး ယဝ်ႉၵေႃႈ မႃးၶၢမ်ႈမိူင်းၶႃၼေႃႈ ၼမ်ႉၶႃၵွၼ်ႇၼေႃႈ။ ၶၢမ်ႈၼမ်ႉၶႃၵေႃႈၼႆႉ မိူင်းၶႃၵေႃႈ ဢမ်ႇၶဝ်ႈမိူင်းမၼ်းၼၼ်ႉၼႃႇၼေႃႈ။ တီႈလႂ်မၼ်းၵႂႃႇလႆႈလႄႈ မၼ်းၵႂႃႇတၢင်းၼၼ်ႉ တီႈမႃးယၢင်ႈမိူင်းၶႃၵေႃႈ ဢမ်ႇယၢင်ႈ ဢဝ်ၼႆဝႃႈ ၶၢမ်ႈၼမ်ႉၶႃၼႆႉ။ မိူင်းၵေႃႈပႆႇႁၼ် ဝၢၼ်ႈၵေႃႈပႆႇႁၼ်ၼႃႇ။ ပေႃးၶၢမ်ႈၼမ်ႉၶႃယဝ်ႉၼႆ ၵမ်းၼႆႉ ႁၼ်ၼႃႇ ယုၵ်ႉသိုၵ်းတႆးႁဝ်းၼႆႉ ပူဝ်ႇတီႇဝိင်ႇၶဝ် ဝၼ်းၼၼ်ႉၼႃႇ ပေႃးၵႂႃႇ လုၵ်ႉမိူင်းထႆး ပေႃးၵႂႃႇ ၸၢင်ႈၵၢၼ်တၢင်းၼႆႉ ၼွၼ်းပႅတ်ႈၵေႃႈမီး။ ၸွင်ႇ ၵႃႈၼႆႉ ဢဝ်ပဵၼ်လုၵ်ႈသိုၵ်းတႆးႁဝ်းလူးၼႆႉ ၸွင်ႇႁူႉဝႃႈ ဢဝ်ပဵၼ်ၸုမ်းပူဝ်ႇတီႇဝိင်ႇ ယဝ်ႉၵေႃႈ ပေႃးၼၼ်ႉၼႆႉၵေႃႈၼႆႉ မႃး ၶိုၼ်ႈမႃးတၢင်းၼႆႉၵေႃႈၼႆႉ မႃးတၢင်းယွင်ႁေ မႃးတၢင်းဝၢၼ်ႈတေႃႈ ဝၢၼ်ႈတေႃႈၼၼ်ႉ ဝႃႉၼႆႉ မႃးယၢင်ႈယူႇၼၼ်ႉၼႃႇၼႆႉ ယၢင်ႈယူႇၼၼ်ႉ ပၵ်းသဝ်းယူႇတီႈၼၼ်ႈ ႁဵတ်းမိူၼ်ၼင်ႇတီႈယၢင်ႈတီႈလိုဝ်ႈၼၼ်ႉၼေႃႈ တၢင်းလႂ်ၵေႃႈၵႆ တၢင်းမၢၼ်ႈၵေႃႈယူႇၵႆလူး မႃးယၢင်ႈၼၼ်ႉ ၵေႃႈတေၶႂ်ႈၽၢၵ်ႇလိူၼ် 20 ဝၼ်းၼႆႉၵွၼ်ႇ။ ဢၼ်ႁဝ်းၸုမ်းႁဝ်းၼႆႉ ၼွၼ်းၼႂ်းဝတ်ႉဝၢၼ်ႈတေႃႈၼၼ်ႉၼႃႇ ဝတ်ႉဝႃႉၵေႃႈလႄႈ မၼ်းမီးၽႃသၢင်ႈၽႃဢုတ်ႇသင် မိူၼ်ၼင်ႇဝတ်ႉတႆးႁဝ်းလူး မီးၵႃႈၸိုင်ႈဝႆႉလႄႈ တူႈလူင်ၸဝ်ႈဝတ်ႉၵေႃႈ ပတ်ႉၸႃႇၽိၼ်ႇၼႆႉ ႁူၵ်းၶႂ်ႈသၢမ်သီႇလႄႈ ယင်းႁၢင်ႈမၼ်းၵူၺ်း။ ဝတ်ႉၵေႃႈ ဢမ်ႇပဵၼ်ဝတ်ႉ ငေႃႈၼွၼ်းၼႂ်းဝတ်ႉၼၼ်ႉၼႃႇ။ ပေႃးၼွၼ်းၼႂ်းဝတ်ႉယဝ်ႉၼႆ မိူဝ်ႈယၢမ်းၽွင်းၼႆႉ ႁူဝ်ၼႃႈဢၼ်ႁဝ်းၵုမ်းႁဝ်းမႃးၵဝ်ႇၵဝ်ႇၼႆႉ ယင်းၵုမ်းႁဝ်းယူႇ။ တႆးႁဝ်းသမ်ႉၵိၼ်ၶဝ်ႈၼမ်ၼေႃႈ။ ပေႃးၵိၼ်ၶဝ်ႈၼမ်ယဝ်ႉၼႆ ၵေႃႈၼႆႉ ၵႂႃႇထုၵ်ႇဢဝ်ၶဝ်ႈသၢၼ်ဢမ်ႇလႆႈ။ ပေႃးထုၵ်ႇဢဝ်ၶဝ်ႈသၢၼ်ဢမ်ႇလႆႈ ဢၼ်ၵေႃႈၼႆႉ ႁူဝ်ၼႃႈႁဝ်းၵႂႃႇဝုပ်ႉပိူၼ်ႈၼႆ ၵေႃႈၼႆႉ ပိူၼ်ႈၵေႃႈတႆႇၶိူင်ႈမႃးၼႃႇ ၵေႃႈၼႆႉ လွင်ႈၽိတ်းတၢင်းလင်မႃး ၸိူင်ႉၼၼ် ပိူၼ်ႈငႅပ်ႈ ငႅပ်ႈ ယဵတ်ႈသႂ်ႇၶုၵ်းၵမ်းလဵဝ်။ ပေႃးငႅပ်ႈသႂ်ႇၶုၵ်းယဝ်ႉၼႆ ပိူၼ်ႈယဵတ်ႈ ဢဝ်ၵူၼ်းတၢင်ႇၵေႃႉမႃးထိင်းသိမ်းယဝ်ႉၼႃႇ။ မႃးထိင်းသိမ်းယဝ်ႉၼႆၵေႃႈ ၵမ်းၼႆႉ လုၵ်ႈၸၢႆးၵေႃႈ ယူႇၸုမ်းမၼ်း လီထွၼ်ႉၸၢင်းၶဝ်ၼၼ်ႉၼႃႇ လုၵ်ႈၸၢႆးမၼ်း။ ယဝ်ႉၵေႃႈ မၼ်းၵေႃႈမႃး ၵေႃႈလႄႈ မၼ်းႁူႉတူဝ်မၼ်းၼႃႇ ၼၼ်ႉၼႃႇ ပိူၼ်ႈဢဝ်ဢပျၢတ်ႈမၼ်းၼႆႉ မၼ်းၵေႃႈတေဢွၵ်ႇၼွၵ်ႈလႄႈ မၼ်းၵေႃႈလၵ်ႉပၢႆႈၼၼ်ႉၼႃႇ ပေႃးပူၼ်ႉဝၢၼ်ႈတေႃႇမႃး ဢမ်ႇႁၢႆႉလႄႈ မၼ်းၵေႃႈပၢႆႈ။ ၵမ်းၼႆႉ ၵေႃႉယုၵ်ႉၵမ်မၼ်းၵေႃႈမႃးၼႃႇ ပေႃးမႃးၵေႃႈလႄႈ ၸင်ႇဢဝ်ၼၼ်ႉၼႃႇ ၸင်ႇဢဝ်မႃးၽႅဝ်ၼႆႉ ဢဝ်မႄႈသလွင်း ဢဝ်ၶၢမ်ႈၼႆႉၼႆႉၼႆႉ မိူဝ်ႈဝၢၼ်ႈတေႃႇယဝ်ႉၼႆႉ ၵမ်းၼႆႉ မႃးယဝ်ႉ မႃးယဝ်ႉ မႃးယဝ်ႉၼႆႉ ၸင်ႇမႃးၶၢမ်ႈတူင်ႇတႃႈမိူင်းသိမ်ၼႆႉ ၵေႃႈပၢင်ၵၼ်းႁွၵ်ႇၼႃႇ လုၵ်ႉပၢင်ၵၼ်းႁွၵ်ႇၼႃႇ ၶၢမ်ႈမႃးပၢႆးၼိူဝ်တူင်ႇတႃႈ တူင်ႇတႃႈယူႇတၢင်းတႂ်ႈ ၶဝ်ၶၢမ်ႈတၢင်းၼိူဝ် ၼႆႉ မၼ်းတေပဵၼ်ၶၢဝ်းဢၼ် ၶႄႇၶဝ်ၵိၼ်ဝေႃးၼႆႉ မူႇသိူဝ်ႇၵုၺ်ႇ သင်ၸိူဝ်းၼႆႉ ၶဝ်ၵိၼ်ယူႇ ၶဝ်ပုၵ်းဝႃႈ လဝ်ႈဝႃႈၼႆ ဝၢႆးမၼ်းၼႆႉ ဢိတ်းၶဝ်ယင်းမီးယူႇလႄႈ လဝ်ႈဝႃႈ ၶဝ်ပုၵ်းဝႃႈ ၸိူဝ်းၼၼ်ႉ ၶိုၼ်ႈၶၢမ်ႈတၢင်းၵႃးၶိုၼ်ႈ ၼၼ်ႉ ထႆးပႆႇမီးၶဵတ်ႇလႅၼ်ၼႃႇ ယင်းသမ်ႉၵေႃႈမႃးယူႇၼႂ်းသလွင်းလႆႈ ၵေႃႈမီးဢႃႈၼႃႇ ၶဵတ်ႇလႅၼ်ၼႆႉ ပေႃးဝႃႈၶဵတ်ႇၽိူၵ်ႇမႃးတင်ႈသၢႆးလႅၼ်ၼႆႉ မၼ်းမႃးပၵ်းတမ်းပၼ် ၶွင်မုၼ်ၶုၼ်သႃႇ ပၵ်းပၼ်ႁိၼ်တႅၵ်ႇၼႆႉၵႃႈ ၶဵတ်ႇလႅၼ်တႄႉတႄႉ ၶဝ်ပၵ်းတမ်းတႄႉတႄႉ ပဵၼ်ၶွင်ၶဝ်ဢႃႈၼႆႉ မၼ်းပႆႇၸၢင်ႈၼၼ်ႉၼူၼ်ႉ။ ၶဝ်ၵေႃႈ ဢဵၼ်ႁႅင်းၵေႃႈ ပႆႇၶိုင်ၶမ်ႈၼႃႇ။ ယင်းယုပ်ႈၵွင်ႈတူဝ်မီႇၵၢၼ်းၼၼ်ႉ ဝႃႈၼၼ်ႉမၢၵ်ႇ ယႂ်ႇထၢၼ်ႇၼၼ်ႉၼႆႉ ၵွင်ႈၵႃႇပႅင်ႇဝႃႈၼႆၵေႃႈ ၶျွၵ်ႉလႄႇဝႃႈၼႆ တႃႇလထုင်ႉဝႃႈၼႆၵေႃႈ ၵဝ်လႄႈ ၶဝ်ၵေႃႈ ၸွႆႈယုပ်ႈယမ် 16 ယဵပ်ႉၼၼ်ႉၼႆႉၵေႃႈ ဢမ်ႇၸႂ်ႈလႄႈ ၶဝ်ၵေႃႈ မၼ်းပဵၼ်ၸိူင်ႉၼၼ်ၼႃႇ။ ယဝ်ႉၵေႃႈ ပေႃးၽၢၼ်ႇမႃးတၢင်းၼၼ်ႉၵေႃႈ ၼႆႉၼႃႇ ၽၢၼ်ႇမႃးၶၢမ်ႈမူႇသိူဝ်ႇမႃးၵေႃႈ မႃးတူၵ်းမိူင်းဝူမိူင်းဝေမႃးၼႆႉ ၼႆႉ မိူင်းဝူမိူင်းဝေ ယဝ်ႉၵေႃႈ တူၵ်းမႃးမိူင်းၵူၵ်းၼႆႉၼႃႇ။ ၼႆႉ မိူင်းၵူၵ်း မိူင်းၵူၵ်းၵၼ်ၼေႃႈ တီႈၼႆႈ။ ပေႃးမိူင်းၵူၵ်းယဝ်ႉၼႆ လုၵ်ႉမိူင်းၵူၵ်းမႃးၼွၼ်းမိူင်းၵူၵ်း ၵေႃႈမီးတီႈမီး 50-60 လင်ၶႃးဢႃႈ မိူင်းၵူၵ်းမၼ်းယူႇႁွမ်းႁူၺ်ႈလႄႈ ၼမ်ႉၵေႃႈ ၼမ်ႉၵူၵ်းမၼ်းၵေႃႈ ၶၢမ်ႈ ဢဝ်မႆႉၵၢႆႇ မိူၼ်ၼမ်ႉၵွႆႁဝ်းၼႆႉ မႆႉပုၵ်ႇၵၢႆႇၶၢမ်ႈဢဝ်ၵေႃႈၼႃႇ။ ႁူဝ်မၼ်းၼႆႉတႄႉ ယဝ်ႉမႃးၼွၼ်းၼၼ်ႉၼႃႇ မၼ်းၵႆဢႃႈ ၵႆမၢၼ်ႈၵႆသင်ဢႃႈ မူႇသိူဝ်ႇၵေႃႈ တေဢမ်ႇပေႃးၶႂ်ႈၵူဝ်ၼႃႇ ၸုမ်းယႂ်ႇဢဝ်ၼႃႇ မၼ်းၼွၼ်းၼၼ်ႉၵေႃႈ ပေႃးလုၵ်ႉၼၼ်ႉၼႆႉၵေႃႈ မႃးလူင်းမိူင်းၵေႃႈ မႃးမိူင်းလုင်းၼႆႉၼႃႇ မိူင်းလုင်းၼႆႉ တီႈၶႄႇၽိူၵ်ႇၶဝ်ယူႇမိူဝ်ႈၵွၼ်ႇၼၼ်ႉ ပဵၼ်တပ်ႉပဵၼ်တႃႇၶဝ် ယင်းလႅင်းလၢင်ႉယူႇ ပဵၼ်တပ်ႉႁူႉတပ်ႉလႅဝ်ၶဝ် ၵေႃႈယင်းပဵၼ်ႁုၼ်ႇပဵၼ်ႁၢင်ႈပဵၼ်တၢင်းၼႆႉ ၵေႃႈယင်းၵႂႃႇလႆႈပႆႁၼ်ဝႃႈပဵၼ်တပ်ႉ။